တူၺ်းၶဝ်ႈၸႂ်ၼမ်ၼမ်ၼေႃႈ။ ၶေႃႈႁႃႈၶႃႈ ပိူၼ်ႈၵေႃႈဝႃႈ သႃႇမီႇၸိုဝ်ႈဝႆႉ တီႈၼိုင်ႈၸွမ်းသွင်တူဝ်ၼႆၶႃႈၼေႃႈ။ တီႈၼႆႈ ယိင်းၸဝ်ႈၸၢႆးႁၢင်ႈလီလႄႈ ၸၢႆးတိုၵ်ႉပဵၼ်မၢဝ်ႇၼႆၶႃႈၼေႃႈ။ ၼိုင်ႈတူဝ်ၼႆႉ ၼိုင်ႈတူဝ်ၼႆႉ 200 ၵူၺ်းၼႆၶႃႈၼေႃႈ။ ၼႂ်းၼိုင်ႈတူဝ် 200 ၼႆၶႃႈ လဵဝ် ဢဝ်ၼႂ်း 3 2 5 ၵွၼ်ႇၼႆႉ တေဢႅတ်ႇလၢႆးၼႆၶႃႈၼေႃႈ။ ဢၼ်ၼႆႉ ၶႂ်ႈပၼ်ႁႅင်းၼႆ မႃးပၼ်ႁႅင်း တီႈၼႆႈ ၼိုင်ႈတူဝ် 200 ၼႆၶႃႈ ၶႃႈ ၶႃႈ။ မႄႈႁၢင်ႈၼုမ်ႇၼမ်ပီၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈၼေႃႈ။ ဢေႃႈၶႃႈ ၼႆႉ ပီႈၼွင်ႉၵေႃႉၼႆႉ ယႃႇလိုမ်းၼႆၶႃႈၼေႃႈ။ ၵၢၼ်ၼႆႉ ၶွင်ဝႆႉၼႆႉ ၵေႃႉလဵၵ်ႉလႄႈ ပီႈၼွင်ႉၸၢႆး ၵေႃႉပဵၼ်ၵွင်ၵၢင်ၼႆႉ ၶႃႈတေၸူးဝႆႉတီႈၼႆႈလႄႈ ၶႂ်ႈၶၢႆၼႆႉ သင်ၸိူဝ်ႉဝႃႈ ၶႂ်ႈပၼ်ဢဵၼ်ပၼ်ႁႅင်းၼႆ ၶႃႈယူႇဝႆႉတီႈၼႆႈ ယႃႇလိုမ်းမႃးပၼ်ဢဵၼ်ပၼ်ႁႅင်းထႅင်ႈၶႃႈ။ မႂ်ႇသုင်ပီမႂ်ႇတႆးဝၼ်းၶႃႈ။ ယိၼ်းၸူမ်းၶွပ်ႈၸႂ် ပဵၼ်ၸၢႆးသိူဝ်ၸၢႆးလူၺ်းယူႇၶႃႈ။ သိုပ်ႇသေၼႆႉ ၼႂ်းပီႈၼွင်ႉၶွင်ၶိုၼ်းတေလႆႈ ပဵၼ်ပီႈၼၢင်းၼုမ်ႇမၢဝ်းၼႆႉၶႃႈၼေႃႈ။ ဢၼ်တူၺ်းထႅင်ႈၶႃႈ တဵၼ်းထႅင်ႈၵမ်းၼိုင်ႈၶႃႈၼေႃႈ။ ၼၢင်းၼုမ်ႇမၢဝ်းၼႆႉၶႃႈ။ ၶႃႈ ၶႃႈ ၸႂ်ၵေႃႈ ဢိုဝ်ႈ ပၼ်ၼၢင်းၼုမ်ႇမၢဝ်းဢိတ်းၼိုင်ႈၶႃႈ။